မႂ်ႇသုင် ဢူၺ်းၵေႃႉပီႈၼွင်ႉႁဝ်းၶဝ်ၶႃႈ တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ၶႃႈတေဢဝ်တင်းၶလိပ်ႉ လႆႈတူၺ်းပေႇတၢင်ႇလၵ်ႉၶၼႃႇၼႆႉၶႃႈၼေႃႈ၊ လႆႈတူၺ်းၵမ်ႇၸမႃႇ ပီလႂ်ပီၼၼ်ႉ မႃးၽၢၵ်ႇပီႈၼွင်ႉႁဝ်းၶဝ်ၶႃႈၼႆႉၶႃႈၼေႃႈ။ ပုၼ်ႈတႃႇတူဝ်ၶႃႈၵေႃႈ ဢမ်ႇၸႂ်ႈဝႃႈပဵၼ်မေႃတွၵ်ႇ ၼႂ်းတွၵ်ႇဢီႈသင်ၶႃႈၼေႃႈ။ ၶႃႈဢဝ်တမ်းလႃးႁူဝ်ၼႆႉ ပဵၼ်တမ်းလႃး 100 ပီ ၶွင်ၵူၼ်းထႆးၶဝ်သေယဝ်ႉ တေမႃးပွင်ႇသပ်းလႅင်းၼႄပၼ် တၢင်းၽၢႆႇတႆးႁဝ်းၵူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ၶႂ်ႈတူၺ်း ၶႂ်ႈႁၼ် ၶႂ်ႈႁူႉဝႃႈ ပီၼႆႉ ၵမ်ႇသတႃႇႁဝ်းၶႃႈ ၵဵဝ်ႇၵိင်းႁဝ်းၶႃႈ ပဵၼ်ႁိုဝ်ၼႆၵေႃႈ ႁဝ်းမႃးၸွမ်းထွမ်ႇတူၺ်းၵၼ်ၶႃႈၼေႃႈ။ ယဝ်ႉၵေႃႈ လႆႈတွၵ်ႇမၼ်း တေလႆႈႁဵတ်းတွၵ်ႇၸိူင်ႉႁိုဝ် တေလႆႈၼပ်ႉႁဵတ်းႁိုဝ်ၼႆ ႁဝ်းမႃးၸွမ်းထွမ်ႇတူၺ်းၵၼ်ၶႃႈ။ ဢေႃႈၶႃႈ ပေႃးပဵၼ်ၽူႈၸၢႆးၼႆၶႃႈၼေႃႈ ႁႂ်ႈယူႇတီႈသေ တီႈဢၼ်ၶႃႈၵူဝ်းမႆႉသီလႅင်လႅင်ၼၼ်ႉၶႃႈၼေႃႈ ၼပ်ႉၶိုၼ်ႈၵႂႃႇတၢင်းၽင်ႇၽၢႆႇၶႂႃၶႃႈ။ ပေႃးဝႃႈသေတီၼႆၵေႃႈ 1 ပီၼႆၶႃႈၼေႃႈ၊ ၶျၢၼ်းငိုၼ်းၼႆၵေႃႈ 2 ပီၼႆၶႃႈၼေႃႈ၊ ၵူၼ်းၶေႃးၶၢတ်ႇၼႆၵေႃႈ 3 ပီၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈသမ်ႇမုတ်ႉၶႃႈၼေႃႈ ဢုပမႃႇမၼ်းၶႃႈ ဢုင်ႇၸၢမ်ႇမၼ်းၶႃႈၼေႃႈ ပေႃးဝႃႈဢသၢၵ်ႈၽူႈၸၢႆးပဵၼ်ယူႇ ပီၼႆႉ ဢသၢၵ်ႈႁဝ်းၶႃႈလႆႈ 25 ၼႆၵေႃႈ ႁဝ်းၶႃႈတေမႃးတူၵ်းယူႇၶိုၼ်းတီႈသေတီၶႃႈၼေႃႈ။ ပေႃးႁဝ်းၶႃႈၼပ်ႉပတ်ႉပတ်ႉမႃးယဝ်ႉၵေႃႈ တေမႃးတူၵ်းယူႇၶိုၼ်းတီႈသေတီၼႆၶႃႈၼေႃႈ။ ဢေႃႈၶႃႈ ပေႃးပဵၼ်ၼၢင်းယိင်းသမ်ႉ ယူႇတီႈသေတီ ၼပ်ႉၶိုၼ်ႈၵႂႃႇတၢင်းၽင်ႇၽၢႆႇသၢႆႉၶႃႈၼေႃႈ။ သေတီၼႆၵေႃႈ 1 ပီၼႆၶႃႈၼေႃႈ၊ ၼၵ်ႉၶရၢတ်ႈၼႆၵေႃႈ 2 ပီၼႆၶႃႈၼေႃႈ၊ မႄႈမူတ်ႉၼႆၵေႃႈ 3 ပီ ႁဝ်းၶႃႈၵေႃႈၼပ်ႉဝူၼ်ႉၵႂႃႇၶႃႈၼေႃႈ။ ပုင်ႇၸၢမ်ႇမၼ်းၶႃႈၼေႃႈ ပေႃးဝႃႈႁဝ်းၶႃႈပဵၼ်ၼၢင်းယိင်း ယူႇတီႈဢသၢၵ်ႈ 24 ၼႆၵေႃႈ တေမႃးတူၵ်းယူႇတီႈၶျၢၼ်းငိုၼ်းၼႆၶႃႈၼေႃႈ။ ဢေႃႈၶႃႈ လၢႆးၼပ်ႉမၼ်းၵေႃႈ တေၼပ်ႉငၢႆႈငၢႆႈႁဵတ်းၼႆၶႃႈၼေႃႈ။ ႁဝ်းၶႃႈဢသၢၵ်ႈၶၼ်ႁိုဝ်ၼႆၵေႃႈ ႁဝ်းၶႃႈၼပ်ႉၼပ်ႉၼပ်ႉဝူၼ်ႉၵႂႃႇ ႁႂ်ႈမၼ်းပေႃးၶူပ်းထိုင်တီႈဢသၢၵ်ႈဢႃႇယုႁဝ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵႂႃႇၸွမ်းထွမ်ႇတူၺ်းၶႃႈၼေႃႈ ဝႃႈပေႃးႁဝ်းၶႃႈတူၵ်းတီႈၼႂ်းႁိူၼ်းလႂ်ယဝ်ႉၵေႃႈ ပီၼႆႉႁဝ်းၶႃႈသမ်ႉတေပဵၼ်ႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ႁဝ်းမႃးၸွမ်းထွမ်ႇတူၺ်းၵၼ်ၶႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးထွမ်ႇတူၺ်းတီႈဢၵျူဝ်းႁေႃးသေတီၼႆၶႃႈၼေႃႈ။ တီႈၼႂ်းသေတီၼႆႉၼႆႉ ပေႃးဢသၢၵ်ႈၽူႈၵူၼ်းၸၢႆးၶႃႈၼေႃႈ ၵူၼ်းၸၢႆးၵေႃႈ ဢသၢၵ်ႈတေယူႇတီႈ 25၊ 37၊ 49၊ 61၊ 73 ၼႆၶႃႈၼေႃႈ။ ၵူၼ်းယိင်းၵေႃႈ တေယူႇဢသၢၵ်ႈတဵမ်ၶႃႈၼႃႇ ဢသၢၵ်ႈတဵမ် 25၊ 37၊ 49၊ 61၊ 73 ၼႆၶႃႈၼေႃႈ။ ပေႃးႁဝ်းၶႃႈ ဢသၢၵ်ႈႁဝ်းၶႃႈ ယူႇဝႆႉၼႂ်းၼႆႉၼႆ ပဵၼ်ပီတီႈဢၼ်ႁဝ်းၶႃႈ ၵုသူဝ်ႇၵၢမ်ႇလီ ပဵၼ်ပီတီႈဢၼ်ႁဝ်းၶႃႈ တေလႆႈႁဵတ်းတၢင်းလီၵုသူဝ်ႇယႂ်ႇယႂ်ႇၼမ်ၼမ် ပဵၼ်ပီတီႈဢၼ်ႁဝ်းၶႃႈ ၼင်ႇၵၢင်ၸႂ်လူဝ်ႇယႃႇမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉၵေႃႈ တဵမ်ထူၼ်ႈဝႆႉတႄႉတႄႉၼႆၶႃႈၼေႃႈ။ လၢတ်ႈလႆႈဝႃႈ ပဵၼ်ပီတီႈဢၼ်ၵၢမ်ႇလီဝႆႉတႄႉတႄႉ ၼႃႈၵၢၼ်ပၢႆးမၢၵ်ႈမီး ၼႆၸိူင်ႉၼႆၵေႃႈ တေၵႃႉၶၢႆဢွင်ႇမၢၼ်လီ လႆႈလီၼႆၶႃႈၼေႃႈ။ ႁဵတ်းသင်ၶေႃႈတေႃႇၵေႃႇသင်ၵေႃႈမၼ်ႈ ၼႆၸိူင်ႉၼၼ်ၶႃႈၼႃႇၼေႃႈ။ ဢေႃႈၶႃႈ ပဵၼ်ပီတီႈဢၼ်လီဝႆႉတႄႉတႄႉ ပီၼိုင်ႈၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၵ်းယူႇတီႈၼႂ်းသေတီၼႆႉၼႆၶႃႈၼေႃႈ။ ႁိူၼ်းတေႃႇမႃး ၶျၢၼ်းငိုၼ်းၼႆၶႃႈၼေႃႈ။ ၵူၼ်းၸၢႆး ဢသၢၵ်ႈ 26 ပီ၊ 38 ပီ၊ 50 ပီ၊ 63 ပီၶႃႈၼေႃႈ။ ၵူၼ်းယိင်း ဢသၢၵ်ႈ 24 ပီ၊ 36 ပီ၊ 48 ပီ၊ 60 ပီၼႆၶႃႈၼေႃႈ။ လၢတ်ႈဝႃႈ ပေႃးႁဝ်းၶႃႈမႃးတူၵ်းယူႇတီႈၼႂ်းၶျၢၼ်းငိုၼ်းၼႆႉၼႆ ပဵၼ်ပီတီႈဢၼ်ႁဝ်းၶႃႈ တေမီးတၢင်းသိူဝ်းတဵမ်ထူၼ်ႈ ယဝ်ႉၵေႃႈ တေမီးငိုၼ်း တေမီးၶမ်း တေမီးၶျူၵ်ႉမီးလၢပ်ႈၼႆၶႃႈၼေႃႈ။ ယဝ်ႉၵေႃႈ ၵႃႉၶၢႆသင်ၵေႃႈ တေမီးၼမ်ႉမႅတ်ႈၼမ်ႉတွၼ်းမၼ်း။ ပေႃးႁဝ်းၶႃႈႁဵတ်းၵၢၼ်ၵဵဝ်ႇၵပ်းလူၺ်ႈလွင်ႈၽၢႆႇဢသူဝ်းယႃႉၸိူင်ႉၼႆၶႃႈၼေႃႈ ပဵၼ်ၵူၼ်းလူင်ၽူႈမီးဢမ်းၼၢတ်ႈၼႆၸိူင်ႉၼႆၵေႃႈ တေထုၵ်ႇလႆႈၶိုၼ်ႈယႃႇထူးၼႆၶႃႈၼေႃႈ။ မိူၼ်ၸိူင်ႉတေမီးဢမ်းၼၢတ်ႈဢႃႇၼႃႇၵႂႃႇထႅင်ႈလိူဝ်သေၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ တေမီးၵူၼ်းလူင် ယူႇၽၢႆႇလင်ႁဝ်းသေ ယဝ်ႉၵေႃႈ ပႂ်ႉၸွႆႈပႂ်ႉထႅမ်ႁဝ်းယူႇတလွတ်ႇတင်းပီၼႆၶႃႈၼေႃႈ။ လၢတ်ႈလႆႈဝႃႈ ပေႃးႁဝ်းၶႃႈမႃးတူၵ်းပီတီႈၶျၢၼ်းငိုၼ်းၼႆႉၼႆ ပဵၼ်ပီတီႈဢၼ်ၵၢမ်ႇလီဝႆႉတႄႉတႄႉၼႆၶႃႈၼေႃႈ။ တေႃႇမႃးပီၵူၼ်းၶေႃးၶၢတ်ႇၼႆၶႃႈၼေႃႈ။ ၵူၼ်းၸၢႆး ဢသၢၵ်ႈတေယူႇတီႈ 27 ပီ၊ 39 ပီ၊ 51 ပီၶႃႈၼႃႇ။ ၵူၼ်းယိင်းယူႇဢသၢၵ်ႈ 23 ပီ၊ 35 ပီ၊ 47 ပီ၊ 59 ပီၶႃႈၼေႃႈ။ ပေႃးႁဝ်းၶႃႈမႃးတူၵ်းယူႇတီႈၼႂ်းၵူၼ်းၶေႃးၶၢတ်ႇၼႆႉၼႆ ပီၼႆႉပဵၼ်ပီတီႈဢၼ်ႁဝ်းၶႃႈလႆႈမႆႈၸႂ် ပဵၼ်ပီတီႈဢၼ်ႁဝ်းၶႃႈလႆႈမႆႈတင်းတူဝ် လႆႈမႆႈတင်းၸႂ်ၼႆၶႃႈၼေႃႈ။ ပဵၼ်ပီတီႈဢၼ်တေမီးၵူၼ်းဢဝ်လွင်ႈတၢင်းသုၵ်ႉတၢင်းမႆႈမႃးမႅင်ႇႁဝ်းၼႆၶႃႈၼေႃႈ မႃးပၼ်ႁဝ်းၼႆၶႃႈၼေႃႈ။ ပဵၼ်ပီတီႈဢၼ်ႁဝ်းၶႃႈ မီးၵိင်းသုမ်းငိုၼ်းသုမ်းၶမ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈၽၢင်ႉသတိ ပဵၼ်ပီတီႈဢၼ်ႁႂ်ႈၽၢင်ႉသတိသေယူႇၼႆၶႃႈၼေႃႈ။ ဢမ်ႇလူဝ်ႇလႆႈၵႃႉၶၢႆ ဢၼ်ပဵၼ်ဢၢင်ႈယႂ်ႇ ႁႂ်ႈသတိၵူႈလွင်ႈလွင်ႈၼၼ်ႉၶႃႈၼေႃႈ။ ပေႃးဝႃႈ ပေႃးႁဝ်းၶႃႈမႃးတူၵ်းယူႇတီႈၼႂ်းပီၵူၼ်းၶေႃးၶၢတ်ႇၼႆႉၼႆ မီးၵိင်းၸၢင်ႈသုမ်းငိုၼ်းသုမ်းၶမ်းၼႆၶႃႈၼေႃႈ။ ပဵၼ်ပီတီႈဢၼ်ႁဝ်းၶႃႈလူဝ်ႇလႆႈယူႇၽၢင်ႉသတိဝႆႉတႄႉတႄႉၼႆၶႃႈၼေႃႈ။ တေႃႇမႃး ႁိူၼ်းလူင်ၼႆၶႃႈၼေႃႈ။ ၵူၼ်းၸၢႆးလႆႈဢသၢၵ်ႈ 28၊ 40၊ 52 ၶႃႈၼေႃႈ။ ၵူၼ်းယိင်း ဢသၢၵ်ႈ 22၊ 34၊ 46၊ 58 ၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၵ်းယူႇတီႈၼႂ်းႁိူၼ်းလူင်ၼႆႉၼႆ ပဵၼ်ပီတီႈဢၼ်တေမီးတၢင်းသိူဝ်းတဵမ်ထူၼ်ႈ၊ ပဵၼ်ပီတီႈဢၼ်တေမီးငိုၼ်းမီးၶမ်း မီးလၢပ်ႈမီးသုၼ်ႇ မီးလၢပ်ႈ ၸိူင်ႉၼၼ်ၶႃႈၼေႃႈ။ ပဵၼ်ပီတီႈဢၼ်ၵႃႉၶၢႆသင်ၵေႃႈတေႃႇ ၵေႃႇသင်ၵေႃႈမၼ်ႈ၊ ပဵၼ်ပီတီႈဢၼ်မီးၽူႈယႂ်ႇၵူၼ်းလူင်မႃးၸွႆႈမႃးထႅမ်။ ပေႃးမီးၵူၼ်းၶႂ်ႈၵႅမ်ႇၶႂ်ႈၵဝ်းႁဝ်းၵေႃႈ ၶဝ်တင်းၶဝ်ၶိုၼ်းၵူၺ်း တေပဵၼ်ၵေႃႉတူၵ်းသုမ်းၵႂႃႇၶိုၼ်းၼႆၶႃႈၼေႃႈ။ ၵေႃႈလီဝႆႉယူႇထႅင်ႈပီၼိုင်ႈၼႆၶႃႈၼေႃႈ။ တေႃႇမႃး ပၸၢတ်ႈထွင်းၼႆၶႃႈၼေႃႈ။ ၵူၼ်းၸၢႆး ဢသၢၵ်ႈ 29 ပီ၊ 41 ပီ၊ 53 ပီၶႃႈၼေႃႈ။ ၵူၼ်းယိင်း ဢသၢၵ်ႈ 21 ပီ၊ 33 ပီ၊ 45 ပီ၊ 57 ပီၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၵ်းယူႇတီႈၼႂ်းပၸၢတ်ႈထွင်းပီၼႆႉၼႆ ပေႃးပဵၼ်ၵူၼ်းၼုမ်ႇသၢဝ်ၼႆၵေႃႈ တေလႆႈထူပ်းၼိူဝ်ႉၵူႈၼႆၶႃႈၼေႃႈ။ ပဵၼ်ပီတီႈဢၼ်ႁဵတ်းသၢင်ႈၼႃႈၵၢၼ်သင်ၵေႃႈ တေၶိုၼ်ႈယႂ်ႇမႂ်ႇသုင်၊ ၵႃႉၶၢႆဢီႈသင်ၼႆၵေႃႈ တေမီးၼမ်ႉမျၢတ်ႈၼမ်ႉတွၼ်းမၼ်းၼႆၶႃႈၼေႃႈ။ ယဝ်ႉၵေႃႈ တေမီးၶျူၵ်ႉမီးလၢပ်ႈ လႆႈမႃးၸၢၵ်ႇတူဝ်သီႇတိၼ် တူဝ်သွင်တိၼ်ၼႆၶႃႈၼေႃႈ။ ပီတေႃႇမႃး လႃးႁူၼႆၶႃႈၼေႃႈ။ ၵူၼ်းၸၢႆး ဢသၢၵ်ႈ 30၊ 42၊ 54 ၶႃႈၼေႃႈ။ ၵူၼ်းယိင်း ဢသၢၵ်ႈ 20 ပီ၊ 32၊ 44၊ 56 ၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၵ်းယူႇတီႈၼႂ်းလႃးႁူၼႆႉၼႆ ပဵၼ်ပီတီႈဢၼ်တေမီးၵႂၢမ်းမႆႈသူပ်းမႆႈၵႂၢမ်းၼႆၶႃႈၼေႃႈ။ ပဵၼ်ပီတီႈဢၼ်တေမီးၵူၼ်းမႃးလၢတ်ႈ မိူၼ်ၸိူင်ႉႁႂ်ႈႁဝ်းထၢင်ႇၽိတ်းထၢင်ႇပိူင်ႈၵၼ်ယဝ်ႉ လႆႈၽိတ်းလႆႈမေႃးၵၼ် တင်းၵူၼ်းၼႂ်းႁိူၼ်းၼႂ်းယေးႁဝ်းႁႃႉ တင်းၵူၼ်းၼွၵ်ႈႁိူၼ်းၼွၵ်ႈယေးႁႃႉ ၼႆၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈၽၢင်ႉသတိဝႆႉၼႆၶႃႈၼေႃႈ။ ပဵၼ်ပီတီႈဢၼ်တေႁဵတ်းႁႂ်ႈ ၸၢင်ႈႁဵတ်းႁႂ်ႈ ဢုၵ်ႉၸႃႇပိတ်ႉၸေးႁဝ်းၶႃႈ လႆႈလူႉသုမ်းၼႆၶႃႈၼေႃႈ။ ယဝ်ႉၵေႃႈ ဢမ်ႇထၢင်ႇဢမ်ႇထိုင်သေလႄႈ တေမီးၸဵပ်းၵၼ်ပူၺ်ႇ ၸဵပ်းၶႆႈလႆႈပူၺ်ႇၶိုၼ်ႈမႃး ၸိူင်ႉၼၼ်ၵေႃႈပဵၼ်လႆႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈၽၢင်ႉသတိသေယူႇၼႆၶႃႈၼေႃႈ။ ပီတေႃႇမႃး ၶျၢၼ်းထွင်းၼႆၶႃႈၼေႃႈ။ ၵူၼ်းၸၢႆး ဢသၢၵ်ႈ 31 ပီ၊ 43 ပီ၊ 55 ပီၶႃႈ။ ၵူၼ်းယိင်း ဢသၢၵ်ႈ 31 ပီ၊ 43 ပီ၊ 55 ပီၶႃႈ။ ပေႃးႁဝ်းၶႃႈမႃးတူၵ်းယူႇတီႈၼႂ်းပီၼႆႉၼႆ တေမီးတၢင်းသိူဝ်းတဵမ်ထူၼ်ႈ တေမီးၶျူၵ်ႉမီးလၢပ်ႈ တေမီးငိုၼ်းမီးၶမ်းယႂ်ႇၼမ် ၵူၼ်းယႂ်ႇၵူၼ်းလူင် တေၸွႆႈၵုမ်းၸွႆႈထႅမ်။ ပဵၼ်ပီတီႈဢၼ်တေလႆႈထူပ်းဢူၺ်းၵေႃႉမိတ်ႈသူၺ်ႇလီ၊ ပဵၼ်ပီတီႈဢၼ်တေမီးတၢင်းသိူဝ်းၶိုၼ်ႈယႂ်ႇမႂ်ႇသုင်ဝႆႉတႄႉတႄႉၼႆၶႃႈၼေႃႈ။ ပဵၼ်ပီတီႈဢၼ်လီဝႆႉတႄႉတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၵ်းယူႇတီႈၼႂ်းပီၶျၢၼ်းထွင်းၼႆၶႃႈၼေႃႈ။ တေႃႇမႃး ၵူၼ်းၶီႇတဝ်ႇၼႆၶႃႈၼေႃႈ။ ၵူၼ်းၸၢႆး ဢသၢၵ်ႈ 20 ပီ၊ 32 ပီ၊ 44 ပီ၊ 56 ပီၶႃႈ။ ၵူၼ်းယိင်း ဢသၢၵ်ႈ 30 ပီ၊ 42 ပီ၊ 54 ပီၼႆၶႃႈၼေႃႈ။ ပဵၼ်ပီတီႈဢၼ်တေမီးတၢင်းသိူဝ်းယူႇဢိတ်းၼိုင်ႈ၊ ယဝ်ႉၵေႃႈ ငိုၼ်းၶမ်းၵေႃႈ တေမီးပေႃးၵိၼ်ပေႃးၸႂ်ႉယူႇၼႆၶႃႈၼေႃႈ။ ၵူၺ်းၵႃႈ ပေႃးတေႁဵတ်းဢီႈသင်ၼႆၵေႃႈ ႁႂ်ႈၽၢင်ႉသတိသေယဝ်ႉ ယႃႇပေၼႅတ်ႈတတ်းသိၼ်ၸႂ်ၽၢဝ်ႇၼႆၶႃႈၼေႃႈ။ မၼ်းၸၢင်ႈၽိတ်းၽၢတ်ႇ မၼ်းၸၢင်ႈၵိူတ်ႇလွင်ႈယႂ်ႇၶိုၼ်ႈလႆႈၼႆၶႃႈၼေႃႈ။ ပေႃးတေႁဵတ်းဢီႈသင်ၵေႃႈ ႁႂ်ႈၽၢင်ႉသတိဝႆႉၼႆၼၼ်ႉၶႃႈၼႃႇၼေႃႈ။ တေႃႇမႃး ပီၵူၼ်းတွင်ႉၶိုဝ်ၶႃႈၼႆၶႃႈၼေႃႈ။ ၵူၼ်းၸၢႆး ဢသၢၵ်ႈ 21 ပီ၊ 33 ပီ၊ 45 ပီ၊ 57 ပီၶႃႈ။ ၵူၼ်းယိင်း ဢသၢၵ်ႈ 29 ပီ၊ 41 ပီ၊ 53 ပီၶႃႈၼေႃႈ။ ပေႃးႁဝ်းၶႃႈမႃးတူၵ်းယူႇတီႈၼႂ်းၵူၼ်းတွင်ႉၶိုဝ်ၶႃႈၼႆႉၼႆ ပီၼႆႉပဵၼ်ပီတီႈဢၼ်ဢမ်ႇပေႃးလီၼႆၶႃႈၼေႃႈ။ ႁႂ်ႈၽၢင်ႉသတိ ယၢတ်ႈတိပီႈၼွင်ႉ တေဢဝ်ၵႂၢမ်းလိူတ်ႇၼိူဝ်ႉလွၼ်ႉၸႂ်မႃးပၼ်ႁဝ်းၶႃႈၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ၵေႃႉႁၵ်ႉႁဝ်းႁႃႉ ၽူဝ်ႁဝ်းႁႃႉ မေးႁဝ်းႁႃႉ ၼႆၸိူဝ်းၼၼ်ႉၶႃႈၼေႃႈ။ ဢၢတ်ႇၸႃႇမီးလွင်ႈမိူဝ်ႇလွင်ႈၸၢၼ်ႈၵၼ် တီတူဝ်ဢွၵ်ႇႁၢင်ႇၵၼ်ဢိတ်းၼိုင်ႈၼႆၶႃႈၼေႃႈ။ မၼ်းပဵၼ်မႃးၼႂ်းၵဵဝ်ႇၼႂ်းၵိင်းၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေဢွၵ်ႇၶၢဝ်းတၢင်းၵႆၼႆၶႃႈၼေႃႈ။ ၸၢင်ႈထူပ်းၽေးၶဵၼ် ၸၢင်ႈ ပေႃးႁဝ်းၶႃႈဢွၵ်ႇတၢင်းၶၢဝ်းတၢင်းၵႆၼႆ ၸၢင်ႈလူႉၸၢင်ႈသုမ်း လွင်ႈသင်သေဢမ်ႇဝႃႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈၽၢင်ႉသတိဝႆႉၼႂ်းလွင်ႈၼႆႉၼႆၶႃႈၼေႃႈ။ ပီတေႃႇမႃး ပေႃႈမေႃၼႆၶႃႈၼေႃႈ။ ၵူၼ်းၸၢႆး ဢသၢၵ်ႈ 22 ပီ၊ 34 ပီ၊ 46 ပီ၊ 58 ပီၶႃႈ။ ၵူၼ်းယိင်း ဢသၢၵ်ႈ 28 ပီ၊ 40 ပီ၊ 52 ပီၶႃႈၼေႃႈ။ ပီၼႆႉၵေႃႈ ပဵၼ်ပီတီႈဢၼ်ႁဝ်းၶႃႈ တေမီးတၢင်းသိူဝ်းဝႆႉသေယဝ်ႉဢမ်ႇၵႃး တေမီးၶျူၵ်ႉမီးလၢပ်ႈပႃး ယဝ်ႉတေမီးၽူႈယႂ်ႇမႃး တိုတ်ႉၸုင်ၸၼ်ႁႂ်ႈႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်။ ပဵၼ်ပီတီႈဢၼ်ႁဝ်းၶႃႈ တေပဵင်းပေႃးႁၢၼ်ႉၸႂ်ဝႆႉသေယဝ်ႉၵေႃႈ မီးတၢင်းသိူဝ်းၸႂ်တဵမ်ထူၼ်ႈဝႆႉတႄႉတႄႉၼႆၶႃႈၼေႃႈ။ ပီတေႃႇမႃး မႄႈမူတ်ႉၶႃႈၼေႃႈ။ ၵူၼ်းၸၢႆး ဢသၢၵ်ႈ 23 ပီ၊ 35 ပီ၊ 47 ပီ၊ 59 ပီၶႃႈ။ ၵူၼ်းယိင်း ဢသၢၵ်ႈ 27 ပီ၊ 39 ပီ၊ 51 ပီ ၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၵ်းယူႇတီႈၼႂ်းမႄႈမူတ်ႉၼႆၼႆႉ ပီၼႆႉပဵၼ်ပီတီႈဢၼ် ပေႃးႁဝ်းၶႃႈမီးၸဝ်ႈၼၢႆးၼႆၵေႃႈ ၸဝ်ႈၼၢႆးတေၸွႆႈလိူဝ်ႁဝ်းၶႃႈလႆႈတဵမ်ထီႉၼႆၶႃႈၼေႃႈ။ ယဝ်ႉၵေႃႈတေမီးၽူႈယႂ်ႇၵူၼ်းလူင် ပႂ်ႉၸွႆႈထႅမ်ႁဝ်းၶႃႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးႁဝ်းၶႃႈၵႂႃႇလႂ်မႃးလႂ်သေဢမ်ႇဝႃႈ တေမီးၵူၼ်းႁူႉၸၵ်းၼမ် တေမီးၵူၼ်းၼပ်ႉၼႃႈထိုဝ်တႃၼႆၶႃႈၼေႃႈ။ လၢပ်ႈတႄႉၵေႃႈဢမ်ႇပေႃးလီၼႆၶႃႈၼေႃႈ ဢမ်ႇပေႃးမီး ပေႃးႁဝ်းၶႃႈၶႂ်ႈလႆႈၶႂ်ႈႁဵတ်းဢီႈသင်ၼႆၵေႃႈ တေလႆႈလႅၵ်ႈမႃးလူၺ်ႈတင်းၸႂ်လႄႈတင်းၵၢႆႁဝ်းၶႃႈ။ မိူၼ်ၸိူင်ႉႁဝ်းၶႃႈႁဵတ်းဢီႈသင် မၼ်းဢမ်ႇလႆႈမႃးငၢႆႈငၢႆႈၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈလူဝ်ႇလႆႈထုမ်ႈတင်းၸႂ်လႄႈထုမ်ႈတင်းႁႅင်း ဢဵၼ်ႁႅင်းႁဝ်းၶႃႈ ၸင်ႇတေလႆႈလႆႈမႃးၼႆၶႃႈၼေႃႈ။ တေႃႇမႃးပီၼၵ်ႉၶရၢတ်ႈၼႆၶႃႈၼေႃႈ။ ၵူၼ်းၸၢႆး ဢသၢၵ်ႈ 24 ပီ၊ 36 ပီ၊ 48 ပီ၊ 60 ပီၶႃႈ။ ၵူၼ်းယိင်း ဢသၢၵ်ႈ 26 ပီ၊ 38 ပီ၊ 50 ပီၶႃႈၼေႃႈ။ ပေႃးႁဝ်းၶႃႈမႃးတူၵ်းယူႇတီႈၼႂ်းပီၼၵ်ႉၶရၢတ်ႈၼႆႉၼႆ ပဵၼ်ပီတီႈဢၼ်ပၢႆးယူႇလီႁဝ်းၶႃႈတေဢမ်ႇပေႃးလီ ႁႂ်ႈၽၢင်ႉသတိ ႁႂ်ႈလုမ်းလႃးပၢႆးယူႇလီၼႆၶႃႈၼေႃႈ။ ပဵၼ်ပီတီႈဢၼ်ႁဝ်းၶႃႈသင်ႇတုမ်ႉတိူဝ်ႉမျၢတ်ႈၶွင်မီးၶူမ်း ႁႂ်ႈၽၢင်ႉသတိၼႆၶႃႈၼေႃႈ။ ၶွင်မီးၶူမ်းၸိူင်ႉၼႆၵေႃႈ ႁႂ်ႈၽၢင်ႉသတိၼႆၶႃႈၼေႃႈ။ ယဝ်ႉၵေႃႈပဵၼ်ပီတီႈဢၼ် ၸၢင်ႈမီးၵူၼ်းၵႅမ်ၵူၼ်းႁၢင်ႁဝ်းလႆႈ မီးၵူၼ်းႁၢႆႉၸၢင်ႈႁဵတ်းႁၢႆႉႁဝ်းလႆႈၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈၵမ်သိၼ်ၽႃႇဝၼႃႇ ႁဵတ်းတၢင်းလီၵုသူဝ်ႇ ၼင်ႇႁိုဝ် လွင်ႈႁၢႆႉတေလႆႈၵၢႆပဵၼ်လွင်ႈလီၼႆၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇၶလိပ်ႉႁူဝ်ၼႆႉတႄႉၵေႃႈ မီးၼင်ႇၼႆၵူၺ်းၶႃႈ။ ပုၼ်ႈတႃႇဢူၺ်းၵေႃႉပီႈၼွင်ႉႁဝ်းၶဝ်ၶႃႈ ၸိူဝ်းပႃးဝႃႇသၼႃႇၶႂ်ႈတူၺ်း ပေႇတဵၼ်လၵ်ႉၶၼႃႇ ၶႂ်ႈတူၺ်းၵမ်ႇၸမႃႇႁဝ်းၶႃႈ ပီၼႆႉပဵၼ်ႁိုဝ်ၼႆၼၼ်ႉၶႃႈၼႃႇၼေႃႈ။ ၵႄႈၵႄႈၼမ်ၼမ် တေမၢၼ်ႇႁႃႉ ဢမ်ႇမၢၼ်ႇႁႃႉၼႆတႄႉၵေႃႈ တေသိုဝ်ႈသႂ်ႁႃႉ ဢမ်ႇသိုဝ်ႈသႂ်ႁႃႉၼႆတႄႉၵေႃႈ ႁႂ်ႈပီႈၼွင်ႉဢူၺ်းၵေႃႉႁဝ်းၶဝ်ၶႃႈ ပဵၼ်ၵူၼ်းတတ်းသိၼ်ၸႂ်ၵူၺ်းၼႆၶႃႈၼေႃႈ။ ၸိူဝ်းဢၼ်ၶႃႈလၢတ်ႈမႃးတင်းမူတ်းတင်းသဵင်ႈ ပေႃးဝႃႈမၼ်းလႆႈမီးတီႈၽိတ်းတီႈပိူင်ႈၵႂႃႇၼႆၵေႃႈ ၶႃႈယွၼ်းၶႂၢင်ႉထိုင်ပီႈၼွင်ႉဢူၺ်းၵေႃႉႁဝ်းၶဝ်ၶႃႈတင်းသဵင်ႈယူႇၼႆၶႃႈၼေႃႈ။ ဢေႃႈၶႃႈ ပုၼ်ႈတႃႇၶလိပ်ႉႁူဝ်ၼႆႉတႄႉၵေႃႈ မီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇထိုင် ဢၼ်ပဵၼ်ပီႈၼွင်ႉႁဝ်းၶဝ်ၶႃႈ ၶဝ်ႈမႃးတူၺ်းၶလိပ်ႉႁဝ်းၶႃႈ တေႃႇပေႃးသုတ်းပေႃးယဝ်ႉၼႆၶႃႈၼေႃႈ။ မႂ်ႇသုင်ဢူၺ်းၵေႃႉပီႈၼွင်ႉႁဝ်းၶဝ်ၶႃႈတင်းသဵင်ႈၶႃႈ။